ၸွင်ႇဝႃႈ မိူဝ်ႈၼႆႉ ပီႈၵေႃႈယၢမ်ႈသေႁိူၼ်းယေး ပီႈၵေႃႈယၢမ်ႈသေႁိူၼ်းယေး ႁႃသေၼၢင်းၼႆႉ ပႆဢႃႈတေႃႇႁၼ်ယႃႇလႄႈ။ သၵ်းတႄႉ ပႆႇၵေႃႉၶဝ်ၸိူင်ႉၼႆ လုၵ်ႈမၢၼ်ႈလႂ်မိူင်းလႂ်မႃးၵေႃႈ မိူဝ်ႈၼႆႉ လီလႃႈႁႃၵေႃႈ လီလႃႈၺႃးတႄႉဝႃႈ။ ၸဝ်ႈယႃႇ ပီႈႁဝ်းတႄႉ ပေႃးၼွင်ႉၼၢင်းထူၺ်ႈၼႆၵေႃႈ ၸိုင်ႁဝ်းပေႃးလႆႈပွင်လူၺ်ႈၵၼ်ၼၼ်ႉ ၶႅၼ်းႁႂ်ႈမႃးသႂ်ႇၵူၺ်းၼႂ်းသၵမ်း။ လုၵ်ႉတၢင်းလႂ်ပႆတၢင်းလႂ်မႃးၶႃႈၼႆႉ ပီႈဢိူၺ်း၊ မႃးၶႃႈလႄႈ မႃးၽႄႈၸွမ်းၼွင်ႉၶႃႈလႄႈ။ ၼွင်ႉဢိူၺ်း ပီႈတီႈလုၵ်ႈသေလိမ်ၼႃႈ ဢိူင်ႇတိူင်းတေယႃႇ ထႃႇၼီႇသီႇရိယထႃႇ ၵႆၼႃႇပုၼ်ႉဢိူဝ်ႈပီႈ ႁဝ်းၵေႃႈယၢၼ်တီႈႁိူၼ်းတီႈယေးၼႆႉမၼ်း ၸႃႇလၢႆ 5-6 ဝၼ်း။ ဢလူဝ်း မႃးၵႆတီႈၼႃႇတႄႉၶႃႈၼေႃႈ။ ၼႆႉ မိူဝ်ႈၼႆႉ လႆႈသၢင်ႈတၢင်းတေႃႇတႄႉၶႃႈယဝ်ႉ။ ၼႆႉ ႁွင်ႉမေႃသွၵ်ႈၵႂၢမ်း ၼႂ်းသူၼ်ၽၵ်းမီႇႁဝ်းၶႃႈၼႆႉ သမ်ႉလႆႈမႃးႁူပ်ႉမႃးၺႃး ၵၢၼ်လႄႇတၼ်းႁွတ်ႈမႃး တီႈႁိုဝ်ၸႂ်ၵွႆးၵႃႈ ႁဝ်းပီႈၼႆႉၵေႃႈ တိုၼ်းမႃးယွၼ်းဢၶႂၢင်ႉဢလၢင်း မီးၵူၼ်းဢထဝ်ႈ ႁႃၸဝ်ႈယိင်းဢုပ်ႉပိူင်ႇ တႅင်ႇ သႅင်ယႃႇတႃႇၵၼ် ၼႃႈႁိူၼ်းၼႃႈယေး ပဵၼ်ၸဵမ်ၵုမ်ႇလုမ်ႇ ယူႇၸဝ်ႈမီးၵေႃႈ မိူဝ်းၸွႆးမိူဝ်းထႅမ်ၼႆဢေႃႈ။ ဢေႃႈၶႃႈ ပေႃးပဵၼ်ၸိူင်ႉၼၼ် တေမႃးဢဝ်ဝၼ်းၼွင်ႉၶႃႈၵၼ်ၼႆမေႃႈ။ ၵွႆးၵႃႈ ၵွႆးၵႃႈ တႃႇပီႈႁဝ်းမႆႈယႃႇ ယၢမ်းၶမ်ႈၶိုၼ်း ၶမ်ႈသိုၼ်းၼၼ်ႉ ၸၢႆးပီႈၶၼ်ၶွပ်ႇသူၼွင်ႉ လွမ်ပွင်ၼႆႉ ဝတ်ႉၸႂ်ယဝ်ႉသေလႄႈ ဢေႃႈ ဢၵျွင်းဝႃႈ မၼ်းတေႃႇထူပ်း ႁူပ်ႉထိုင်မႃးယူႇၼႆႉ ထိုင်မႃး။ မႃးတႄႉၶႃႈယဝ်ႉပီႈဢိူၺ်း မိူဝ်ႈၶဝ်ႈၽၼ်ပီႈတင်းၶႃႈပီႈဢိူၺ်း။ သင်ၸိူဝ်ႉဝႃႈ ပီႈၸဝ်ႈဢွၵ်ႇလႄႇ ဢိင်ၶႂၢင် ၶႃႈလမ်ဝႃႈ ၽၢတ်ႇဢွၵ်ႇ တီႈထႃႇၼသေယဝ်ႉ ႁူပ်ႉဢမျၢတ်ႈၼႆၵေႃႈ ပိမ်ႇၸၢင်ႈဢုပ်ႇဝႃႈ သင်ၸိူဝ်ႉလႆႈႁၼ်ၼႃႈၼႆၵေႃႈ ၸၢႆးပိမ်ႇၸၢင်ႈၵိုင်ႇပၢင်ႇ ၽႂ်ၼိုင်ႈလႃႈလႃႈ။ ၸၢႆးပီႈမႃးလႆႈႁၼ်ယဝ်ႉ ၵမ်းၼႆႉပဵၼ်လွင်ႈတၢင်းႁၵ်ႉၸႂ် ႁွႆၸပ်း ဝူၼ်ႉၶပ်ႉမႆႈၸွမ်း ယွၼ်းတွၼ်းထူၼ်ႈတႃႇသေ ႁၵ်ႉဢမ်ႇၵေႇ ၼႂ်းလုၵ်ႈၵုၼ်ၼႂ်းၸႂ် ထၢင်ႇမိူၼ်ၸဝ်ႈလေႃးသၢမ်ယဝ်ႉဢိူဝ်ႈ။ ၸွင်ႇဝႃႈ မိူဝ်ႈလဵဝ်ၼႆႉ တီႈၼွင်ႉဢိူၺ်း ပီႈဝႃႈ ပီႈၵေႃႈမီးသေမႅတ်ႉတႃႇ ငၢႆးဢၶိတ်ႉၽၢႆႇၸွႆႈ ႁႂ်ႈၸႂ်ပၼ်ႇ ၸႂ်ဢၼ်ႁၵ်ႉဢမ်ႇၸၢၼ် ပေႃးဝႃႈ ၸၢႆးပီႈပႅင်းႁၵ်ႉသူၼွင်ႉယိင်း ယဝ်ႉမၢၼ်ႇၼႃႇမၢၼ်ႇ သဵင်ၼွင်ႉယိင်း ၵျႃႇလီႇႁၢၼ်ဢိူၺ်း ပီႈ ၸွင်ႇသမ်ႉတႅပ်းမိူၼ်ၸွႆႈၼၢင်း တဵမ်တဵမ်ဢွၼ်ႇ သဝ်းသၢင်ႈမိူင်း။ ထိုင်မိူဝ်ႈပၢၼ်ၶႅၵ်ႇဝၼ်းၼၼ်ႉ ႁဝ်းပီႈယိၼ်းသတၢင်းဝႃႈ တင်းၸဝ်ႈၼၢင်းလႄႈၶုၼ်မျၢတ်ႈ ပိူၼ်ႈလၢတ်ႈၵၼ်ဝႆႉမီးၵေႃႈ ဢူးတၢၼ်းထၢၼ်ႈပေႃး သုတ်းလဵမ်ၸိုင်ႈမိူင်းတႆး။ ၸႂ်ႈတႄႉၶႃႈ ၸႂ်ႈတႄႉၶႃႈ ပီႈၼွင်ႉၼႆႉ။ ၸွင်ႇဝႃႈပီႈတေၵတိသဵတ်ႈၸႃႇ မႃးထႃႈယွၼ်းၶႅၼ်ႇ ပိုၼ်းဝၢၼ်ႈမႆႉၼႂ်းၼွင်ႉၸွင်ႇမႅၼ်ႈ မွၵ်ႇၵႅၼ်ႇပၢၼ်ၵႃႈလမ်းႁၵ်ႉၶမ်း ဢွၼ်ႇသဵင်ၼွင်ႉယိင်းတႆး။ ၶိုဝ်းဝႃႈလႃႈၵေႃႈ သဵင်ၼွင်ႉႁဝ်းၼႆႉ ပဵၼ်လုၵ်ႈထႆးၺႃး လုၵ်ႈဢႃႇယုၼ်းၼႃႇ ၶိုၼ်းၼေႃႈ မႄႈလဵင်ႉသထေး ပဵၼ်ၸေးၶမ်းငိုၼ်း ၶိုၼ်ႈလွင်ႈတွၼ်ႈမိူင်းပိူၼ်ႈတၢင်း ဢႃႇၼႆႉ ပိူၼ်ႈၶႄႇပဵၼ်ဝႃႈမႃးၵႃႈဢွၵ်ႇ ဢႃႇၼႆႉ သေတၢင်းၺႃးၵၼ် မၼ်းၵိုင်ႇႁဝ်းလႆႈၼွၼ်းၽၼ်တဵၼ်းဢေႃႈ။ ၼွင်ႉဢိူၺ်း တီႈၵိၼ်တီႈယူႇဝႃႈ ပဵၼ်မိူင်းပူႇမိူင်းမွၼ်ႇဝႃႈ ၼွင်ႉဢွၼ်ႇပီႈယူႇသၢင်ႈၼႃႈႁၢင်ႈမိူင်းပေႃႈမိူင်းမႄႈ လဝ်ႈငႄႈယဵၼ်ပုင်ႇသႅၼ်ပေႃႇ ပွမ်သၢင်ႈၼင်ႈတီႈၼႂ်းႁေႃ မီးတီႈလႂ်လႆႈၼေႃႈ။ ယၢင်ႇတၢၼ်ႇတၢၼ်ႇၶႃႈလႄႈ ပီႈၼႆႉ ၵူၼ်းႁဵတ်းသူၼ်ႁဵတ်းၼႃးၸိုင် ႁဝ်းၼႆႉတႄႉ တႃႇတေႁၢင်ႈလီၶိုတ်းပိူၼ်ႈ တႆးမဵဝ်းတႆးဝဵင်းၼႆႉ ဢမ်ႇပဵၼ်လႆႈၶႃႈ ပီႈၼေႃႈ။ ပေႃးဝႃႈ ၵွႆးၵေႃႈၸႂ်လႆႈမႃးလၢတ်ႈၵႂၢမ်း လူၼ်ႉလိူဝ်ပိူဝ်ႈႁၵ်ႉတွၼ်းၶွၼ်ႇၵီႈ လိၵ်ႈဢီႈၼွင်ႉဢိူဝ်ႈ ပီႈၶႄႇဝႃႈလႃႈ ၼွင်ႉပွႆႇမီးၸုၺ်ႇၵေႃႈ ၶၢင်ႈဢလၢင်ႇသွၼ်ႉဢွၼ်ႇ ၶႅပ်ႇၵၢင်ၶိုၼ်း။ ၼွင်ႉဢိူၺ်း တွၼ်ႈတႃႇပီႈတေသဝ်းယူႇဢိင်ထွင်ႇ ၶႃႈလမ်ဝႃးၼႆၵေႃႈ ဢမ်ႇလႆႈမီးသဵတ်ႈၸႃႇဢွၼ်ႇသေယဝ်ႉဝၢၼ်ႇ။ လိုၼ်းၼႃႈၼွင်ႉဢိူၺ်း ပီႈယွၼ်းတွင်းထၢမ်လမ် ၸူးၶဵတ်ႇဢုၵၼ်လမ် လဵၵ်ႉၶမ်းၼႃႈဢွၼ်ႇ ၶွင်ႁဝ်း ၸွင်ႇမႃးႁွတ်ႈမိူင်းသူႇ မိူၼ်ၸိူင်ႉႁဝ်းၼႆႉ ၵူၼ်းႁၢင်ႈၸႃႉႁၢင်ႈၸႃႉ ပီမႃးၼႆႉၼေႃႈ ၸွင်ႇၼၢင်းၼွင်ႉဢဵတ်းၼႃႈလူႇ။ ၸွင်ႇဝႃႈၼွင်ႉဢိူၺ်း ၼွင်ႉဢိူၺ်း တူၺ်းလူဝႃႈ ၼွင်ႉဝႃႈ ပီႈႁဝ်းၼၢၼ်းမႃး ပီႈၸဝ်ႈမွင်းၺႃးယိင်းၵဝ်ႇ ၸဵမ်လႂ်ဢႃႈ ၸူးသေၸႂ် ၸူးသေၵၢင်ၸႂ်ႁဝ်းၸႂ်တီႈၼေႃႈ။ သၢဝ်ႁၢႆၼွင်ႉဢိူၺ်း ပီႈႁဝ်းၶႂ်ႈမႃးၼႆႉ ၸဵမ်မိူဝ်ႈပႆႇယႃႇၵိူတ်ႇ ၵွႆးၵႃႈႁမ်ႉႁၼ်ပီႈႁိူၼ်းၼႃႈသူ။ မီးပေႃးၵႃႈၼႆႉ ၼွင်ႉတႄႉ ဢမ်ႇယၢၵ်ႇသင်ၶႃႈ ၼွင်ႉလႆႈမႃးတီႈႁၼ်လူးၶႃႈ ပီႈ။ ပီႈမွၵ်ႇထုၵ်ႇဢႃႇၼမ်ႇ ၸဵတ်းလုၵ်ႈဝၼ်းၼႃႈပူႇ မွၵ်ႇမီးၼႃႈလီႁၵ်ႉဢဵတ်းၼႃႈလူႇ သူၼႆႉသင်ၸိူဝ်ႉပဵၼ်ဝႃႈ မဵဝ်းဝႃႈလွင်ႈသႅင်ၼႆႉၵေႃႈ ၼၢင်းဢိူၺ်း ပဵၼ်တီႈသႅင်ၸႅတ်ႈဢိူဝ်ႈပီႈ ၵွႆးၵႃႈႁဝ်းၼႆႉ သင်ၸိူဝ်ႉပဵၼ်ဢမဵဝ်းတႅင်ၶမ်းၼႆႉၵေႃႈ သမ်ႉတႅၼ်းၼႅတ်ႈ ယူႇၶဝ်ပဵၼ်သႅင်ၶမ်း တူႈၶမ်း တေႃႇဢိူဝ်ႈပီႈ တၢင်ႇဢဝ်မႃးၼႆႉၵေႃႈၼႃႇ တၢင်ႇၵႃႈပဵၼ်လၢႆတၢင်း။ သွင်ဝႃႈၼွင်ႉဢိူၺ်း ပီႈဝႃႈ ၵွႆးဢႃႇၵႃႇၽႃႇၵၢမ်ႇတႅမ်ႇဝႃႈ တူၺ်းလူၼႅမ်တမ်ႇၽမ် ပႆမဵဝ်းမုင်ႈၼႃႈပီႈဢႃႈ ႁဝ်းၼႆႉႁူၼ်ၵေႃႈ ယုင်ႈယုင်ႈသေလႄႈ ၼၢင်းႁၵ်ႉဢိူဝ်ႈပီႈ မၼ်းလႅပ်ႈသဝ်း ယူႇၸွမ်းတၢင်းလွႆၸမ်။ မိူၼ်ၵၼ်ၵူၺ်းၶႃႈ ပီႈၼႆႉၵေႃႈ ႁဵတ်းသၢၵ်ႈၵိၼ်ၵၢၼ်မိူၼ်ၵၼ် ႁဵတ်းသူၼ်ႁဵတ်းၼႃးမိူၼ်ၵၼ် မၼ်းမိူၼ်ၼၼ်ၵူၺ်းၶႃႈ ပီႈၼႆႉ။ ဝၼ်းၼႃႈၶိုၼ်ႈမႃးႁိူင်းဢႃႈ ၸိုင်ပိူင်မၢပ်ႇလူင်ဢႃႈ ၸိုင်ၶူင်းပိုၼ်းလိၼ် ပႃႇႁဝ်းၼႆႉၵေႃႈ ၸိုင်ၵွမ်ႈပေႃးလႆႈဢႃႈ ပႃႇၽႃႇဝႅင်းၽႃႇတုင်း ၶိုၼ်ႈၵုင်းလႄႈၵႃႈ ၶိုၼ်ႈၵုင်းလႄႈၽၼ်းၼႃႈ ၵိုတ်းလႄႈ ပီႈ ဢီႈတႄႉၼွၼ်း သႅင်ဢိူၺ်း ပဵၼ်ၼႆႉ ပဵၼ်လွင်ႈတၢင်းလႄႈ ႁဵဝ်ႈၸႂ် ႁဵတ်းယူႇဢဝ်ၵူႈၶိုၼ်း ၶမ်ႈဢၼ်ၼႆႉ။ ႁဵတ်းၼႆၵႃႈၼေႃႈ။ ပဵၼ်ႁဝ်း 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 လွၵ်ႇၵဝ်ႇၸၢမ်းတူၺ်းၵႂႃႇ ၵၼ်မိူဝ်ႈၼႆႉတႄႉ။